မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈတေဢွၵ်ႇမႃးတူၺ်းမၢႆၽူင်းၶႃႈ ၵမ်းၼႆႉ မိူဝ်ႈၵႆႈၶႃႈဢတ်းလၢႆၵမ်းဝႃႈ မၼ်းမီးသဵင်ၶဝ်ႈမႃး ၶႃႈၵေႃႈလူပ်းပႅတ်ႈၶိုၼ်း။ ဢၼ်ၼႆႉတႄႉ ဢမ်ႇလူပ်းၶႃႈ။ ဢၼ်ၼႆႉတႄႉတူၺ်း မိူဝ်ႈၵႆႈ ပေႃႈမႄႈပီႈၼွင်ႉထၢမ်ၶဝ်ႈမႃး မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး မၢႆၽူင်းၼႆႉ ပေႃးၸႂ်ႉဢဝ်ပဵၼ်ၸိူင်ႉႁိုဝ်ၼႆ ထၢမ်ၶဝ်ႈမႃးလႆႈၶႃႈၼေႃႈ။ ထၢမ်ၶဝ်ႈမႃးလႆႈၶႃႈ ထၢမ်ၶဝ်ႈမႃးလႆႈၶႃႈ။ ၵမ်းၼႆႉတႄႉ ထၢမ်ၶဝ်ႈမႃးလႆႈၶႃႈ။ မိူဝ်ႈၵႆႈလႆႈထူဝ်း မၼ်းမီးဢၼ်ၶဝ်ႈမႃးတင်းသဵင်တင်းၼွၵ်ႈဢႃႈ ၶႃႈၶိုၼ်းပွတ်ႇၵႂႃႇၶိုၼ်းၼႃႇ။ ဢၼ်ၼႆႉတႄႉ ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉတႄႉ သဵင်ယဝ်ႉၵႂႃႇ ၶဝ်ၸဝ်ႈ ဢၼ်မီးသဵင်ၶဝ်ႈမႃးၼႆႉၵေႃႈ ပဵၼ်ၽၢႆႇႁႃသဵင်ၼႃႇ ၽၢႆႇႁႃသဵင် ၶဝ်ၸဝ်ႈႁႃသဵင်ဝႃႈ မႃးလႄႈ ႁဝ်းၶႃႈၸွႆႈၵၼ် ႁဝ်းၶႃႈၽွမ်ႉၵၼ် ႁဝ်းၸွႆႈၵၼ် ႁဝ်းၽွမ်ႉၵၼ် မႃး ႁဝ်းၸွႆႈၵၼ်ႁဵတ်း ႁဝ်းၸွႆႈၵၼ်ႁဵတ်း ၶဝ်ၸဝ်ႈႁွင်ႉၵၼ်ၸိူင်ႉၼႆၶႃႈ။ မႃးလႄႈ ႁဝ်းၽွမ်ႉၵၼ် မႃးလႄႈ ႁဝ်းၸွႆႈၵၼ် ႁဝ်းၸွႆႈၵၼ်ႁဵတ်းသၢင်ႈ ဝၢၼ်ႈၼႃးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၸွႆႈၵၼ်ဝၢၼ်ႈမိူင်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၸွႆႈၵၼ်ပူၵ်းပွင် ႁႂ်ႈဝၢၼ်ႈႁဝ်းမိူင်းႁဝ်းပဵၼ်သထေး ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼမ်ၼမ်။ ပေႃးဝၢၼ်ႈႁဝ်းမိူင်းႁဝ်းပဵၼ်သထေးၼႃႇ ၵူၼ်းသထေးၼမ် ၵေႃႈတေၵျေႃႇ ၼင်ႇႁိုဝ်ဝၢၼ်ႈႁဝ်းတေပဵၼ်သထေးၼမ်ၼမ် ႁဝ်းလူဝ်ႇၸွႆႈၵၼ်ၶႃႈ။ မႃးလႄႈ ႁဝ်းၶႃႈၽွမ်ႉၵၼ်ၼႃႇၶႃႈ ႁွင်ႉၸိူင်ႉၼၼ်ၼႃႇ။ မိူဝ်ႈၵႆႈၼႆႉ ႁႄႈလုင်းသြႃႇၵေႃႈၶိုၼ်းသဵင်ၶဝ်ႈမႃးၼႃႇ။ ပိူၼ်ႈႁွင်ႉၵၼ်ၵူႈၵေႃႉၶႃႈ။ ၽႂ်လႂ်မီးၼမ်ႉၵတ်ႉၸိူင်ႉႁိုဝ်ၵေႃႈ ၸွႆႈၵၼ် ၸွႆႈၵၼ်လၢတ်ႈၵၼ်ၶႃႈ။ လၢတ်ႈၵၼ် ပုၼ်ႈတႃႇမၢၵ်ႈမီး ပုၼ်ႈတႃႇပဵၼ်ၵူၼ်းမၢၵ်ႈၵူၼ်းမီးၶႃႈ။ ပိူၼ်ႈႁွင်ႉၵၼ်ၶႃႈၼေႃႈ ပိူၼ်ႈႁွင်ႉၵၼ် တီႈမိူင်းၼႆႉၼႆႉ ပိူၼ်ႈႁွင်ႉၵၼ်ၶႃႈ။ မႃးလႃႈ မႃးလႃႈ ၽႂ်လႂ်မီးၼမ်ႉၵတ်ႉၸိူင်ႉႁိုဝ်ၵေႃႈ မႃးၶႃႈ။ မႃးၸွႆႈၵၼ်ႁဵတ်းၶႃႈ။ ၸွႆႈၵၼ်ပူၵ်းပွင် ဝၢၼ်ႈႁဝ်းၼႃးႁဝ်း ဝၢၼ်ႈႁဝ်းမိူင်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်သထေး ႁႂ်ႈပဵၼ်ၵူၼ်းမီးၼႃႇ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး။ ပေႃးၽႂ်မေႃပိင်ႇၺႃႇ ၵႂႃႇသွၼ်ပိင်ႇၺႃႇမိူင်းပိူၼ်ႈၼႆၵေႃႈ ၶိုၼ်းမႃးယူႇၸွမ်းဝၢၼ်ႈၸွမ်းၼႃးႁဝ်း မႃးႁဵတ်းႁႂ်ႈဝၢၼ်ႈၼႃးႁဝ်း ၶိုၼ်ႈယႂ်ႇမႂ်ႇသုင်။ ပေႃးၽႂ်မေႃပိင်ႇၺႃႇ မေႃတၢင်းႁူႉမဵဝ်းလႂ်ၵေႃႈ ဢဝ်ၶိုၼ်းမႃး မႃးယူႇတီႈဝၢၼ်ႈတီႈမိူင်းႁဝ်း ႁႂ်ႈႁဝ်းလႆႈပူၵ်းပွင်မိူင်းႁဝ်း ႁဵတ်းသၢင်ႈမိူင်းႁဝ်း ႁႂ်ႈပဵၼ်ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်ဝၢၼ်ႈမိူင်းဢၼ်မၢၵ်ႈမီးၼႃႇ။ ပိူၼ်ႈႁွင်ႉဝႃႈမၢၵ်ႈမီး ပဵၼ်ၵူၼ်းမၢၵ်ႈၵူၼ်းမီးၼမ်ၼမ် ပဵၼ်သထေး ပဵၼ်ၵူၼ်းမီးၼႃႇ။ ၵမ်ႈၽွင်ႈမေႃၽုၵ်ႇၵႃႇၽီႇ ၵမ်ႈၽွင်ႈမေႃၽုၵ်ႇၽၵ်း ၵမ်ႈၽွင်ႈမေႃလဵင်ႉၵႆႇ ၵမ်ႈၽွင်ႈမေႃလဵင်ႉမူ ၵမ်ႈၽွင်ႈမေႃလဵင်ႉပႃ ၵမ်ႈၽွင်ႈမေႃလဵင်ႉၵုင်ႈ ၵမ်ႈၽွင်ႈမေႃႁဵတ်းဢွၵ်ႇမႃး လွင်ႈၼမ်ႉၵတ်ႉ ႁဵတ်းတူၼ်ႈမႆႉၼႆႉ ဢဝ်ႁဵတ်းပဵၼ်ၶဵင်ၵေႃႈလႆႈ ႁဵတ်းပဵၼ်ၶူၵ်ႉပဵၼ်သၢၵ်ႇၵေႃႈလႆႈ ဢဝ်ႁဵတ်းပဵၼ်ႁၢင်ႈမဵဝ်းမဵဝ်း ႁႂ်ႈၶၢႆၵေႃႈလႆႈၼႃႇ။ ပိင်ႇၺႃႇၼႆႉ မၼ်းမီးၼမ်ၼႃႇၼေႃႈ။ ပိူၼ်ႈႁွင်ႉၵၼ်ၶႃႈ မႃးလႄႈ မႃးလႄႈ မႃးၽွမ်ႉၵၼ် ၶိုၼ်းမႃးၸွႆႈဝၢၼ်ႈၸွႆႈၼႃးၼႃႇ မႃးၸွႆႈဝၢၼ်ႈၸွႆႈဝၢၼ်ႈၼႃးႁဝ်း ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်မိူင်းမၢၵ်ႈမီးၼႆၼေႃႈ ပိူၼ်ႈႁွင်ႉၵၼ်။ မိူဝ်ႈၵႆႈသဵင်ၶဝ်ႈမႃး ၶဝ်ၵေႃႈၶိုၼ်းႁၵ်းဢႃႈ။ ၵမ်းၼႆႉတႄႉ သဵင်မီးၶႃႈ မီးသဵင်ဢႃႈ မီးသဵင်လုင်းသြႃႇၵေႃႉလဵဝ်ၵူၺ်း။ 095-893-0598 ဢၼ်ၼႆႉ ႁႃမႂ်ႇၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆၵေႃႈ တႅမ်ႈမႃးၸိူင်ႉၼႆ 099-112-3370 ဢၼ်ၼႆႉ ႁႃမႂ်ႇၵၼ်ၼေႃႈ။ 094-519-8487 ဢၼ်ၼႆႉ လႆႈၶႃႈ ၸႂ်ႉလႄႈ။ 096-997-1515 လႄႈၵေႃႈ 57 ဢၼ်ၼႆႉ လႆႈၶႃႈ ၸႂ်ႉလႄႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်မႃး မၢႆၽူင်းၵေႃႈ ထၢမ်လႆႈယူႇ။ ပေႃးဢမ်ႇပႆႇမီးၽႂ်ထၢမ် ႁဝ်းၵေႃႈ တေဢုပ်ႇလွင်ႈဝႃႈ မိူင်းၼႆႉၼႆႉ ပိူၼ်ႈႁွင်ႉၵၼ် ပိူၼ်ႈႁွင်ႉၵၼ်မႃးဝႃႈ မႃးလႄႈ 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 ႁဝ်းၽွမ်ႉၵၼ် မႃး ႁဝ်းၸွႆႈၵၼ် ႁဵတ်းႁႂ်ႈဝၢၼ်ႈႁဝ်းၼႃးႁဝ်း ပဵၼ်ၵူၼ်းမၢၵ်ႈၵူၼ်းမီးၼမ်ၼမ်ၼႆဝႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉၵၼ်မႃးၼႃႇ ၽႂ်လႂ်မီးၼမ်ႉၵတ်ႉၸိူင်ႉႁိုဝ် ၽႂ်လႂ်မီးပိင်ႇၺႃႇၸိူင်ႉႁိုဝ်ၼႆ ဢဝ်မႃးၸွႆႈၵၼ် ႁႂ်ႈဝၢၼ်ႈၼႃးႁဝ်း ပဵၼ်မိူင်းမၢၵ်ႈမီးၼႆၶႃႈဝႃႈ။ 096-943-54680 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 195-281-68624 ဢၼ်ၼႆႉ ႁႃမႂ်ႇၶႃႈ။ 157-398-69871 ဢၼ်ၼႆႉ ၸႂ်ႉလႄႈၶႃႈ ၸႂ်ႉလႄႈၼႃႇ။ ဢၼ်ထီႉၼိုင်ႈၼႆႉ မၼ်းမီး 18 ၶႃႈ 18 ၼႆႉ 1881 ၼႆႉ ပိူၼ်ႈၸႂ်ႉ။ ဢၼ်ထီႉသွင်ၼႆႉတႄႉ 175-39 ဢၼ်ၼႆႉ 3986-9871 ဢၼ်ၼႆႉ လႆႈၶႃႈ ၸႂ်ႉလႄႈၼႃႇ။ 0830542370 ဢၼ်ၼႆႉ ႁႃမႂ်ႇၶႃႈ။ 0991013400 ဢၼ်ၼႆႉ ႁႃမႂ်ႇၶႃႈ။ 0943485759 ဢၼ်ၼႆႉ လီၶႃႈဢေႃႈ။ လီဢႃႈ ၸႂ်ႈလႄႈၶႃႈ။ 09403740 873 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵႂႃႇသိုဝ်ႉမၢႆၽူင်း ႁႂ်ႈလႆႈဢဝ်သုၼ်တူဝ်လဵဝ်ၵူၺ်းၶႃႈ။ ပေႃႈမႄႈပီႈၼွင်ႉတႆးၵေႃႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ ယဝ်ႉၵေႃႈ ၽူႈထွမ်ႇငိၼ်းၵူႈၵေႃႉၶႃႈၼေႃႈ။ ႁဝ်းၶႃႈလၢတ်ႈ ၵူႈဝၼ်းၵူႈဝၼ်း ပေႃးၵႂႃႇသိုဝ်ႉမၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၼႃႇၶႃႈၼေႃႈ။ 0642015990 ၼႃႇ။ ဢၼ်ၼႆႉၵေႃႈ သုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ဢဝ်သုၼ်တူဝ်လဵဝ်ၵူၺ်းၼႃႇ ၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ဢဝ်သုၼ်တူဝ်လဵဝ်ၵူၺ်း။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၼႃႇ။ 0949259891 ဢၼ်ၼႆႉလီၶႃႈ။ 0987629384 ဢၼ်ၼႆႉ ႁႃမႂ်ႇၶႃႈ။ 0845023109 ဢၼ်ၼႆႉ ႁႃမႂ်ႇၶႃႈ။ ၶႃႈႁဝ်းၶိုၼ်းလၢတ်ႈထႅင်ႈၵမ်းၶႃႈ။ ထိုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း ဢဝ်သုၼ်တူဝ်လဵဝ်ၵူၺ်းၶႃႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၶႃႈ။ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ႁႂ်ႈမီးသုၼ်တူဝ်လဵဝ်ၵူၺ်း ၼႆၵေႃႈ ၶႅမ်ႉဢဝ်ၶႃႈၼေႃႈ။ 0946248869 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ 0946248869 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ 0946248869 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ ၶႅမ်ႉတႄႉတႄႉ လီတႄႉတႄႉၶႃႈ။ ၸိုဝ်ႈဝႃႈ ၸၢႆးဢေႃး ၼႃးဝဵင်း။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၼႃႇ ၵိၼ်သဵင်ႈလူမ်ႇသဵင်ႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ႁႂ်ႈလွင်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး။ 0977788979 ၼႃႇ ၶႅမ်ႉမိူဝ်ႈၼႆႉ 0977788979 ဢၼ်ၼႆႉ ၶႅမ်ႉမိူဝ်ႈၼႆႉ 0977788979 ဢၼ်ၼႆႉ ၶႅမ်ႉဢႃႈ။ 0968343231 ဢၼ်ၼႆႉ မၼ်းလီၶႃႈ ႁႃမႂ်ႇၼႃႇ။ 085354516 ဢၼ်ၼႆႉ ၸႂ်ႈလႄႈၶႃႈ။ 09777788889789 ဢၼ်ၼႆႉ ၶႅမ်ႉမႃးၶႃႈၼႃႇ။ ၵွင်ၶႅမ်ႉၵေႃႈ လုင်းသြႃႇၵေႃႈ ဢၢၼ်ႇသၢမ်ပႅၼ်ႇၼႃႇၶႃႈ။ ၸူမ်းၶႃႈ ၸူမ်းၶႃႈ ၸူမ်းၶႃႈၼႃႇ။ 097887111992 ဢၼ်ၼႆႉ ၶႅမ်ႉမႃးၶႃႈ။ 0978871199 ဢၼ်ၼႆႉ ၶႅမ်ႉမႃးၶႃႈ။ 096833 41994 ဢၼ်ၼႆႉ ၶႅမ်ႉမႃး။ 0968334199 4 ဢၼ်ၼႆႉ ၶႅမ်ႉမႃးၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း ဢဝ်သုၼ်တူဝ်လဵဝ်ၵူၺ်း။ ၵူၼ်းႁဝ်းၼႆႉ လူဝ်ႇႁၵ်ႉတူဝ်ၵဝ်ႇၼႃႇ၊ လုမ်းလႃးတူဝ်ၵဝ်ႇ၊ ႁၵ်ႉတူဝ်ၵဝ်ႇ။ တေၵိၼ်သင်ၵေႃႈ ႁႂ်ႈပူၼ်ႉထိုင်ၸႂ်ၸဝ်ႈၵဝ်ႇ၊ ၵိၼ်သင်မီးၽွၼ်းလီ လိူၵ်ႈၵိၼ်ဢၼ်မီးၽွၼ်းလီ။ ၼမ်ႉၶူၵ်ႉ ၼမ်ႉသပၢႆႉ ၵူဝ်ႇၵႃႇၵူဝ်ႇလႃႇ ၸိူဝ်းၼႆႉ ယႃႇပေၵိၼ်လႃးလႃး။ မၼ်း ၵိူဝ်သိၵျႃးမၼ်းၼမ်ၼႃႇ၊ မၼ်းႁဵတ်းႁႂ်ႈယေႃးၵႃႇၼမ်။ ၼမ်ႉၵူဝ်ႇၵႃႇၵူဝ်ႇလႃႇ ၼမ်ႉသပၢႆႉၼႃႇ ၽိတ်းဢယေႇ ၸိူဝ်းၼႆႉ ယႃႇပေၵိၼ်လႃးလႃး။ မၼ်းၼမ်ႉ ၵိူဝ်သိၵျႃးမၼ်းၼမ်ၼႃႇ ယႃႇပေၵိၼ်။ တေၵိၼ်သင်ၵေႃႈ ႁႂ်ႈႁူႉဝႃႈ ဢပျတ်ႈမၼ်းမီးၸိူင်ႉႁိုဝ် ဢၵျူဝ်းမၼ်းမီးၸိူင်ႉႁိုဝ် ႁႂ်ႈႁူႉၸင်ႇၵွႆႈၵိၼ်။ တေႁဵတ်းသင်ၵေႃႈ ဝူၼ်ႉတူၺ်းဝႃႈ ဢၵျူဝ်းမီးၸိူင်ႉႁိုဝ် ဢပျတ်ႈမီးၸိူင်ႉႁိုဝ် ၸင်ႇၵွႆႈႁဵတ်း။ တေလၢတ်ႈသင်ၵေႃႈ ဝူၼ်ႉတူၺ်း ၽွၼ်းလီမၼ်းမီးၸိူင်ႉႁိုဝ် ၽွၼ်းၸႃႉမၼ်းမီးၸိူင်ႉႁိုဝ် ၸင်ႇၵွႆႈလၢတ်ႈ။ တေလၢတ်ႈၵေႃႈ ႁႂ်ႈဝူၼ်ႉ၊ တေႁဵတ်းၵေႃႈ ႁႂ်ႈဝူၼ်ႉ၊ တေၵိၼ်ၵေႃႈ ႁႂ်ႈဝူၼ်ႉ။ ပေႃးတေၵိၼ်ၼႆႉ ဝူၼ်ႉတႃႇတူဝ်ၸဝ်ႈၵဝ်ႇ ၸွင်ႇလီဢမ်ႇလီ ၸွင်ႇမီးၽွၼ်းလီၼႃႇ။ ပေႃးတေႁဵတ်း ဝူၼ်ႉတႃႇၶၢဝ်းၼႃႈ ဝူၼ်ႉတႃႇၵူၼ်းတေမႃးတၢင်းၼႃႈ။ တေႁဵတ်းၵေႃႈ ႁႂ်ႈဝူၼ်ႉ၊ တေၵိၼ်ၵေႃႈ ႁႂ်ႈဝူၼ်ႉ၊ တေလၢတ်ႈၵေႃႈ ႁႂ်ႈဝူၼ်ႉ။ ဝူၼ်ႉယဝ်ႉ ၸင်ႇၵွႆႈႁဵတ်း၊ ဝူၼ်ႉယဝ်ႉ ၸင်ႇၵွႆႈၵိၼ်၊ ဝူၼ်ႉယဝ်ႉ ၸင်ႇၵွႆႈလၢတ်ႈၼႃႇ။ ႁႂ်ႈလႆႈမီးသတိ။ ပေႃးႁဝ်းလႃႈလီၵိၼ် ပေႃႈမႄႈႁဝ်း ႁၵ်ႉႁဝ်း လုမ်းလႃးႁဝ်း ယႂ်ႇမႃးပဵၼ်ၵူၼ်းယဝ်ႉ ပေႃးႁဝ်းလႃႈလီၵိၼ် ပေႃႈမႄႈႁဝ်းၼၼ်ႉၵေႃႈ သိူဝ်းလၢႆႁဝ်း။ ပိူၼ်ႈတေဝႃႈ ဢိူဝ်ႈ လုၵ်ႈဢိူၺ်း ၵၢၼ်လဵင်ႉယႂ်ႇလုမ်းလႃး ၵၢၼ်လဵင်ႉလုမ်းလႃးယႂ်ႇမႃး သမ်ႉမႃးၵိၼ်ၸိူင်ႉၼႆလႃႇ လုၵ်ႈဢိူၺ်း ၼႆ။ ပေႃႈမႄႈႁဝ်းၼႆႉ ၸႂ်လဵၵ်ႉဢႃႈ။ ယႃႇပေလႃႈလီၵိၼ်တၢင်းၵိၼ်ၼႃႇ၊ မဵဝ်းဢမ်ႇလီၵေႃႈ ယႃႇပေၵိၼ်၊ ယႃႇပေလႃႈလီလၢတ်ႈၵႂၢမ်း၊ ၵႂၢမ်းဢမ်ႇမီးၽွၼ်းလီ ယႃႇပေလၢတ်ႈ၊ ပေႃးဢမ်ႇမီးဢၵျူဝ်း ယႃႇပေလၢတ်ႈၼႃႇ။ ယႃႇပေလႃႈလီႁဵတ်းၼႃႇ ဢၼ်တေတိူဝ်ႉၶိူၵ်ႈၸဝ်ႈၵဝ်ႇ၊ မဵဝ်းလႂ်တေပဵၼ်ၽေးတေႃႇၸဝ်ႈၵဝ်ႇ ၵေႃႈႁႂ်ႈသတိၼႃႇ။ သတိ သတိ သတိၼႃႇ။ တူၺ်းထႅင်ႈ မႃးထႅင်ႈဢဝ်ၶႃႈ 0992483345 ဢၼ်ၼႆႉလီ။ 0979516651 ဢၼ်ၼႆႉလီ။ 0936199651 ဢၼ်ၼႆႉလီ။ 0969303345 ဢၼ်ၼႆႉ ႁႃမႂ်ႇၶႃႈ။ ၵိၼ်ၸူမ်းယဝ်ႉၶႃႈ။ 0994957089 ဢၼ်ၼႆႉ ႁႃမႂ်ႇၶႃႈ။ 09262695386 ဢၼ်ၼႆႉလီ။ ပေႃႈသြႃႇယူႇတီႈလႂ်ၶႃႈၼႃႇ။ 0654428789 ဢၼ်ၼႆႉလီၶႃႈဢေႃႈ ၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈလႆႈၽြႃးလီလီၵေႃႈ ၵပ်းသိုပ်ႇမႃးၼႃႇ။ ၽြႃးသိၼ်ၼိုင်ႈ ၽြႃးသိၼ်သွင် ၽြႃးသိၼ်သၢမ် ၽြႃးတၼ်းသႃႇသွင်းၵဝ်ႈယွတ်ႈ ပဵဝ်ပွင်ႇၽႃႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၽြႃးႁူဝ်ၸၢင်ႉ ယဝ်ႉၵေႃႈ ၶုၼ်သၢင် ၶုၼ်သိၵျႃး ၸဝ်ႈသီႇဝလီး ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၼႃႇ ၸိူဝ်းၼႆႉ မီးၵူႈမဵဝ်းၶႃႈၼေႃႈ။ 0968557939 2 ဢၼ်ၼႆႉလီၶႃႈ။ 0992818196 ဢၼ်ၼႆႉ ႁႃမႂ်ႇၶႃႈ။ 0634328640 ႁႃမႂ်ႇၶႃႈ။ 0989516366 ဢၼ်ၼႆႉလီဢေႃႈ။ 094898753 8 ဢၼ်ၼႆႉလီယူႇၶႃႈ။ 09445606466446 ဢၼ်ၼႆႉ ႁႃမႂ်ႇၶႃႈ။ 09445106543 ႁႃမႂ်ႇၶႃႈ။ 094817582 ဢၼ်ၼႆႉလီယူႇၶႃႈ။ 0943481855 ႁႃမႂ်ႇၶႃႈ။ ဢၼ်လႂ်ဢမ်ႇလီၵေႃႈ ပႅတ်ႈႁေ ႁႃမႂ်ႇ။ ႁဝ်းဢမ်ႇတူၵ်းလိုၼ်း၊ မိူဝ်ႈလဵဝ်ၼႆႉ ႁဝ်းဢမ်ႇတူၵ်းလိုၼ်း။ ပေႃးႁဝ်းႁဵတ်းသင်ၵေႃႈ ႁဝ်းပေႃးႁူႉဝႃႈဢမ်ႇလီၼႆ ႁႂ်ႈပေႃးၵမ်းလဵဝ်ၼႃႇ၊ မၼ်းဢမ်ႇတူၵ်းလိုၼ်းၶႃႈၼႃႇ၊ ဢမ်ႇတူၵ်းလိုၼ်း။ မိူၼ်ၼင်ႇ ႁဝ်းႁဵတ်းသင်ၵေႃႈ ပေႃးႁူႉဝႃႈမၼ်းဢမ်ႇမီးဢၵျူဝ်းၼႆ ႁဝ်းၵိုတ်းၵမ်းလဵဝ်ဢႃႈ၊ ဢမ်ႇတူၵ်းလိုၼ်းၶႃႈ။ 0944995287 ဢၼ်ၼႆႉလီဢေႃႈ။ 0994417598 ဢၼ်ၼႆႉလီဢေႃႈ။ 0967822636 ဢၼ်ၼႆႉ ႁႃမႂ်ႇၶႃႈ။ 0947479334 ဢၼ်ၼႆႉ ၸႂ်ႈလႄႈၶႃႈ။ 0945250103 ဢၼ်ၼႆႉ ႁႃမႂ်ႇၶႃႈ။ 0925901448 ဢၼ်ၼႆႉ ႁႃမႂ်ႇၶႃႈ။ 08555442516 ဢၼ်ၼႆႉ လီယူႇၶႃႈ။ 0988758767 ဢၼ်ၼႆႉ ႁႃမႂ်ႇၶႃႈ။ 0994417598 ဢၼ်ၼႆႉ လီဢေႃႈ။ 099298592 ဢၼ်ၼႆႉလီယူႇၶႃႈ။ 0922459635 လီယူႇၶႃႈ။ 0946368824 လီယူႇၶႃႈ။ 0926897106 ၶႃႈမႂ်ႇၶႃႈ။ 0944633676 ၶႃႈမႂ်ႇၶႃႈ။ 0949345876 ၶႃႈမႂ်ႇၶႃႈ။ 0948417582 ယိၼ်းလီၶႃႈ။ ၸူမ်းမႃးၶႃႈ။ လီယူႇၶႃႈ။ 0966591366 ၶႃႈမႂ်ႇၶႃႈ။ 0966951366 ၶႃႈမႂ်ႇၶႃႈ။ ဢၼ်လႂ်ဢမ်ႇလီၵေႃႈ ပႅတ်ႈႁေ လႅၵ်ႈမႂ်ႇႁႃမႂ်ႇၼႃႇ။ ဢၼ်လႂ်တီႈဢမ်ႇမီးၽွၼ်းလီၵေႃႈ ပႅတ်ႈၵမ်းလဵဝ် ႁဝ်းလိူမ်ႈတူၼ်ႈမႂ်ႇႁႃမႂ်ႇၶႃႈ။ 0944506543 ႁႃမႂ်ႇၶႃႈ။ 0815716746 ႁႃမႂ်ႇၶႃႈ။ မႃးၼင်ႈ ၼင်ႈၶႃႈ။ ပေႃႈသြႃႇတိုၵ်ႉထၢႆႇထူတ်ႉသူတ်ႉယူႇ။ ၼင်ႈၵၼ်လႄႈၶႃႈ။ ၼင်ႈၵၼ်ၼႃႇ။ မႃးႁဵတ်းသင်ၼႃႇ။ မႃးတူၺ်းပႆႇတၢင်ႇႁႃႉ။ ဢဝ်ၼင်ႈၵွၼ်ႇ။ 0659974481 ႁႃမႂ်ႇၶႃႈ။ 0948897538 ဢၼ်ၼႆႉၸႂ်ႉလႆႈၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵၼ်ၼႃႇ။ 0944510643 ဢၼ်ၼႆႉႁႃမႂ်ႇၶႃႈ။ 0946794124 ဢၼ်ၼႆႉႁႃမႂ်ႇၶႃႈၼေႃႈ။ လီၶႃႈ။ 1221 ၼႆႉ ပိူၼ်ႈၸင်းၼႃႇၼႃႇ ပိူၼ်ႈၸင်းၼႃႇ။ ပေႃးၽႂ်ၸႂ်ႉတူဝ်ၼပ်ႉ 1221 ၼႆႉ ပိူၼ်ႈၸင်းၶႃႈ။ ၵၢင်လႂ်ၵေႃႈ ပိူၼ်ႈၸင်း။ ပိူၼ်ႈဢမ်ႇၶႂ်ႈႁၼ်ၼႃႈႁဝ်း ပိူၼ်ႈဢမ်ႇၶႂ်ႈယိၼ်းသဵင်ႁဝ်းၶႃႈ။ လႅၵ်ႈၵမ်းလဵဝ်ၼႃႇ 1221 ၼႆႉ ပဵၼ်ၵူၼ်းယွင်ႇၶႃႈ။ 0947641722 ဢၼ်ၼႆႉလီၶႃႈ။ ၵူၺ်းၵႃႈ 72 ၼႆႉ မၼ်းဢမ်ႇမီးငိုၼ်းၶႃႈၼေႃႈ။ 72 ၼႆႉ မၼ်းဢမ်ႇမီးငိုၼ်း ၼႆၵေႃႈ ပေႃးၶႂ်ႈမီးငိုၼ်းၵေႃႈ ႁႃမႂ်ႇၶႃႈၼေႃႈ။ 0987519545 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0945627783 ဢၼ်ၼႆႉမီး 27 ၶႃႈ။ 27 ၼႆႉ ၽၢၼ်ငိုၼ်းၶႃႈၼေႃႈ။ ႁႃမႂ်ႇၶႃႈ။ 0629491077 ဢၼ်ၼႆႉ ႁႃမႂ်ႇၶႃႈ။ 0926282770 ဢၼ်ၼႆႉ ႁႃမႂ်ႇၶႃႈ။ မႃးလဵဝ်ၼႆႉ 10 မူင်းၶိုင်ႈယဝ်ႉၼေႃႈ။ 10 မူင်းၶိုင်ႈယဝ်ႉၶႃႈ။ 0948910197 ဢၼ်ၼႆႉ ႁႃမႂ်ႇၶႃႈ။ မိူဝ်ႈၼႆႉၵေႃႈ 10 မူင်းၶိုင်ႈယဝ်ႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ မီးပီႈၼွင်ႉမႃးတူၺ်းပႆႇတၢင်ႇၶႃႈ။ ၶႃႈႁဝ်းလုင်းသြႃႇမိူင်းလီၵေႃႈ ယွၼ်းဝႆႈသႃ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၽူႈပၼ်ႁႅင်းၵူႈၵေႃႉၶႃႈ။ ယွၼ်းၵၼ်ၼႆႉၵွၼ်ႇ တွင်ႈၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ 0951436154 ဢၼ်ၼႆႉလီၶႃႈ။ တႆႈတဵၼ်းၵျူဝ်ႇၵႃႈႁိုဝ်ၶႃႈ။ တႆႈတဵၼ်းၵျူဝ်ႇ ၼိုင်ႈတူၼ်ႈ 300 ၶႃႈ။ ႁူပ်ႉၵၼ်ထႅင်ႈ ပွၵ်ႈၶႃႈတၼ်းၶႃႈၼႃႇ။ တေႃႈလဵဝ်ၼႆႉ ပေႃႈမႄႈပီႈၼွင်ႉ မႃးတူၺ်းပႆႇတၢင်ႇၶႃႈ။ တူၺ်းပႆႇတၢင်ႇၵမ်း တွင်ႈၵွႆႈၶိုၼ်းတူၺ်းမၢႆၽူင်းတေႃႇၶႃႈၼေႃႈ။ ၶႃႈယွၼ်းသူးၵူႈၵေႃႉၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။